မႂ်ႇသုင်ဢူၺ်းၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးၶႆႇဢပုမ်ႇၶႃႈၼေႃႈ။ ၶႆႇဢပုမ်ႇၵေႃႈဝႃႈၶႃႈ မႃးလၢတ်ႈတၢင်းႁူႉတၢင်းႁၼ် မႃးႁုပ်ႈၵၼ် လွင်ႈတၢင်းႁူႉတၢင်းႁၼ် လွင်ႈၵႂၢမ်းတႆးႁဝ်းၶႃႈ ႁွင်ႉပိူင်ၵၼ်ၸိူဝ်းၼႆႉၶႃႈ ပီႈၼွင်ႉၼေႃႈ။ လွင်ႈဢၼ်ၵႂၢမ်းတႆးႁဝ်းၶႃႈလၢတ်ႈ ဢမ်ႇမိူၼ်ၵၼ် ၼၼ်ႉမၼ်းပဵၼ်ၸိူင်ႉႁိုဝ်ၼႆ ဢၼ်ၼႆႉၵေႃႈ မီးတၢင်းႁူႉဢွၼ်ႇဢိတ်းႁႄ တေမႃးလၢတ်ႈၼႄ ထၢမ် လၢတ်ႈၼႄၵေႃႈ မႃးဢုပ်ႇၵၼ်လဵၼ်ႈၶႃႈ ပီႈၼွင်ႉၼေႃႈ ၼႆၶႃႈ။ ထူင်ဝႆႉယွၵ်ႇမူတ်းၶႃႈ ပီႈၼွင်ႉ ၵဵပ်းဝႆႉႁိုင်ၼႃႇၼေႃႈ ၼႆၶႃႈ ၼႆႉ ၼႆၶႃႈ ပီႈၼွင်ႉ ၸွင်ႇႁၼ်လီ ဢၼ်ၼႆႉၶႃႈၼေႃႈ မိူၼ်ၵၼ်ၶႃႈ။ ၵူၺ်းၵႃႈဝႃႈ ၵူၼ်းပီႈၼွင်ႉတႆးႁဝ်းၶႃႈ မၢင်ပွတ်း မၢင်တွၼ်ႈ ႁွင်ႉမိူၼ်ၵၼ်ၶႃႈ ဢၼ်ၼႆႉၼေႃႈ။ ၵမ်ႈၽွင်ႈႁွင်ႉဝႃႈ မၢၵ်ႇႁၼ်၊ ၵမ်ႈၽွင်ႈႁွင်ႉဝႃႈ မၢၵ်ႇၶွၼ်။ ဢၼ်ၼႆႉ မၼ်းပဵၼ်ႁိုဝ်လႄႈဝႃႈ မၢၵ်ႇမၼ်းမိူၼ်ၵၼ် ႁဵတ်းသင်လႄႈ ႁွင်ႉမိူၼ်ၵၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈယုမ်ႇယမ်တႆးႁဝ်းၶႃႈၵေႃႈမီး ပေႃးဝႃႈ ၼွၼ်းၽၼ်ႁၼ် ၼွၼ်းၽၼ်ဢမ်ႇလီႁႃႉ ၵျူဝ်ႇပိူဝ်ႉၵျူဝ်ႇဢူၼ်ႈ ၸိူဝ်းၼႆႉ ၵေႃႈတူမ်ႈၼမ်ႉဢၼ်ၼႆႉဢၢပ်ႇၶႃႈၼေႃႈ။ ဢမ်ႇၼၼ်ၵေႃႈ ၸေႈၼမ်ႉလိပ်းဢၢပ်ႇ ၸိူဝ်းၼႆႉၵေႃႈ မၼ်းယုမ်ႇယမ်ဝႃႈ မၼ်းလီၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၼွၼ်းၵႃႉယွႆႉ ၸိူဝ်းၼႆႉၵေႃႈ တူမ်ႈဢၼ်ၼႆႉဢၢပ်ႇၵေႃႈ ဢမ်ႇႁၢႆတႄႉၶႃႈၼေႃႈ။ မၼ်းၵေႃႈ လၢၵ်ႇလၢႆးယူႇမဵဝ်းၶႃႈ မၢၵ်ႇဢၼ်ၼႆႉၶႃႈၼေႃႈ။ မၢၵ်ႇႁၼ် ဢမ်ႇၼၼ်ၵေႃႈ မၢၵ်ႇၶွၼ်ၼႆႉၶႃႈ ပီႈၼွင်ႉၼေႃႈ။ ယဝ်ႉၵေႃႈ ပေႃးႁဝ်းၶႃႈၵႂႃႇ သုၵ်ႈမိုဝ်းၵူၼ်းထဝ်ႈၵူၼ်းၵႄႇ ၸိူဝ်းၼႆႉၵေႃႈ ယုမ်ႇယမ်ဢၼ်ၼႆႉၶႃႈၼေႃႈ။ ၵေႃႈႁႂ်ႈလႆႈပႃးၼမ်ႉမၢၵ်ႇၶွၼ် မၢၵ်ႇႁၼ် ဝႃႈတေပူၵ်းႁိူၼ်း သဝ်ႁိူၼ်း ပူၵ်းသဝ်ၵျွင်း ဢီႈသင်ၼႆ ဝႃႈမိူင်းႁဝ်းၵေႃႈ တၢင်းမိူင်းတႆးႁဝ်းၶႃႈၼႆႉ ၵေႃႈပဵၼ်ဢၼ်ပိူင်လူင်မၼ်းၶႃႈၼေႃႈ။ ၼမ်ႉမၢၵ်ႇၶွၼ် ၼမ်ႉမၢၵ်ႇႁၼ်ၼႆႉၶႃႈၼေႃႈ။ ဢဝ်သုၵ်ႈႁူဝ်သုၵ်ႈၼႃႈ ဢဝ်ဢၢပ်ႇ ဢဝ်ၽႅတ်းၼႂ်းႁေႃၼႂ်းႁိူၼ်း ၽႅတ်းၸွမ်းၼႂ်းဝၢင်းႁိူၼ်း ၽႅတ်း ဢၼ်လႂ်ႁဵတ်းမႃးၵူႈတီႈတီႈ ပေႃးဝႃႈ လွင်ႈၽီတုၵ်ႉၽီတပ်ႉ ၽီယုပ်ႈၽီယၢပ်ႈ ၸိူဝ်းၼႆႉၵေႃႈ ယုမ်ႇယမ်ၵၼ်ဝႃႈ ဢၼ်ၼႆႉပေႉမူတ်းၼႆၶႃႈ ပီႈၼွင်ႉၼေႃႈ။ မၢၵ်ႇၶွၼ်ၼႆၶႃႈၼေႃႈ၊ မၢၵ်ႇၶွၼ် ဢမ်ႇၼၼ်ၵေႃႈ မၢၵ်ႇႁၼ်ၶႃႈၼေႃႈ။ ဢၼ်ၼႆႉႁဵတ်းႁႂ်ႈၵူၼ်းႁဝ်းၶႃႈ မႃးႁွင်ႉဢမ်ႇမိူၼ်ၵၼ်ၼႆ မိူဝ်ႈၼႆႉၵေႃႈ တေၸၢမ်းမႃးလၢတ်ႈတူၺ်း။ ပေႃးဝႃႈၸႂ်ႈၵေႃႈၸႂ်ႈ ပေႃးဢမ်ႇၸႂ်ႈၵေႃႈ ၶိုၼ်းၶွမ်းမႅၼ်ႉလၢတ်ႈၵၼ်မႃး တၢင်းတႂ်ႈၼႆႉလႆႈၶႃႈ ပီႈၼွင်ႉၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ၶိုၼ်းၶွမ်းမႅၼ်ႉလၢတ်ႈၵၼ်မႃးၶႃႈ။ တႃႇၸွမ်းၼင်ႇဢၼ်ၶႃႈႁူႉမႃးႁေ ၶႃႈၵေႃႈတေမႃးလၢတ်ႈၼႄပီႈၼွင်ႉႁဝ်းၶႃႈၵႂႃႇတူၺ်းၶႃႈၼေႃႈ ပီႈၼွင်ႉၼေႃႈ။ ၵွပ်ႈသင်လႄႈ ၵူၼ်းႁဝ်းၶႃႈႁွင်ႉဢမ်ႇမိူၼ်ၵၼ်ၼႆၶႃႈၼေႃႈ။ မၢၵ်ႇၶွၼ်လႄႈ မၢၵ်ႇႁၼ်ၼႆၶႃႈၼေႃႈ။ ယႃႇၵျူဝ်ႇပိူဝ်ႉၵျူဝ်ႇဢူၼ်ႈၼႆၶႃႈ ပီႈၼွင်ႉၼေႃႈ။ ၵေႃႈယိၼ်းၵူၼ်းထဝ်ႈၶဝ်ၶႆႈမႃးၶႃႈၼေႃႈ။ မိူဝ်ႈပၢၼ်ၵူႈပွၵ်ႈပွၵ်ႈ မိူဝ်ႈပၢၼ်ပူႇသြႃႇ ပူႇသြႃႇတိုၵ်ႉၶိူဝ်းတိုၵ်ႉၶိူင်ႈၼၼ်ႉၶႃႈၼေႃႈ။ မၼ်းတေမီးသြႃႇ သြႃႇၸေႃႇၵီႇ သြႃႇၸေႃႇၵီႇ ဢၼ်တီႈသႂ်ႇၸွမ်းႁၢင်ႈယႃႈၵီႈလႅတ်း ဢၼ်မီးပႅၵ်ႇၶွၼ်ႉလႅင်လႅင်ၼၼ်ႉၼႃႇၶႃႈၼေႃႈ။ ဢၼ်ၼၼ်ႉမၼ်းပဵၼ် ၶဝ်ဝႃႈ ယႃႈၵီႈလႅတ်း မိၵ်ႈၸေႃႇၵီႇၼၼ်ႉၶႃႈၼေႃႈ။ ၸေႃႇၵီႇၼႆႉ ႁဵတ်းသင်ၼႆ မၼ်းၵေႃႈပဵၼ်ပူႇသြႃႇၶႃႈၼေႃႈ။ မၼ်းၵတ်ႉၶႅၼ်ႇ မၼ်းၵတ်ႉၶႅၼ်ႇ ၽၢႆႇပူႇသြႃႇလႄႈ ၽၢႆႇတႆႈတဵၼ်းတႆႈဢၢင်းၸိူဝ်းၼႆႉ ၽၢႆႇပဝ်ႇၼမ်ႉမၼ်းၸိူဝ်းၼႆႉၵေႃႈ မၼ်းၵတ်ႉၶႅၼ်ႇ မႄႈၸိုဝ်ႈလိုဝ်းလင်ဝႆႉၵေႃႉၼႆ ပိူၼ်ႈၸင်ႇၵွႆႈဢဝ်သႂ်ႇမႃးၸွမ်းႁၢင်ႈ ယႃႈၵီႈလႅတ်းၼႆႉၶႃႈၼေႃႈ။ ယႃႈၵီႈလႅတ်းၵေႃႈ တေမီးႁၢင်ႈၸေႃႇၵီႇပႅၵ်ႇၶွၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၸေႃႇၵီႇႁေ ယဝ်ႉၵေႃႈ ပူႇသြႃႇ မီးထႅင်ႈပူႇသြႃႇၵေႃႉ ပဵၼ် ဢၼ်ၼၼ်ႉတႄႉ လိုမ်းၸိုဝ်ႈပႆလႄႈ ပီႈၼွင်ႉၼေႃႈ။ ၵေႃႈ ၽႂ်ႁူႉၵေႃႈ ၶွမ်းမႅၼ်ႉလၢတ်ႈမႃးပၼ်ၽွင်ႈၶႃႈၼေႃႈ ဝႃႈၸိုဝ်ႈမၼ်းဝႃႈႁိုဝ်ၼႆၶႃႈၼေႃႈ။ ၶႃသွင်ၵေႃႉၼႆႉ ပဵၼ်ပူႇသြႃႇၶႅၼ်ႇတေႃႇၶႅၼ်ႇမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉပဵၼ်ပူႇသြႃႇၸေႃႇၵီႇ ဢၼ်ၼႆႉပဵၼ်ပူႇသြႃႇထႅင်ႈဢၼ် ဢၼ်ၼႆႉလိုမ်းၸိုဝ်ႈပႆၶႃႈ ပီႈၼွင်ႉၼေႃႈ။ ထိုင်မႃးဝၼ်းလိူၼ် 4 မူၼ်းၼႆႉ ပူႇသြႃႇၼႆႉ ၵဝ်ၶႅၼ်ႇမိူဝ်ႈၼိူဝ် မိူဝ်ႈၶႅၼ်ႇလိူဝ်ၵဝ်ၼႆႉၵေႃႈ ပွႆႇၵႃႇထႃႇ ပွႆႇၵႃႇထႃႇ ယဝ်ႉၵေႃႈ မၢင်ၵၼ်ၶႃႈ ပီႈၼွင်ႉၼေႃႈ။ မိူဝ်ႈၵူႈပွၵ်ႈၼႆႉ မၼ်းမီးၸိူင်ႉၼၼ်တႄႉၶႃႈ။ မၼ်းၵေႃႈပွႆႇၵႃႇထႃႇ ယဝ်ႉၵေႃႈ ၽႂ်ၶႅၼ်ႇ ႁိုဝ် ၽႂ်လီၶႅၼ်ႇ ႁိုဝ် ၽႂ်ၼႆႉ ပေႃးဢၼ် ပေႃးၶႅၼ်ႇႁႅင်းၵေႃႈ တၢႆ၊ ပေႃးၶႅၼ်ႇႁႅင်းၵေႃႈ လႆႈယူႇ ႁႂ်ႈၼႆၶႃႈ။ ဝၼ်းၼၼ်ႉၼႆႉ မၼ်းတေပဵၼ်ၸိူင်ႉၼၼ်ၶႃႈ ပီႈၼွင်ႉၼေႃႈ။ ႁိမ်ၵၼ် ၵဝ်ၶႂ်ႈယႂ်ႇလိူဝ်မႂ်း မႂ်းၶႂ်ႈယႂ်ႇလိူဝ်ၵဝ် ႁႂ်ႈၼႆၵေႃႈ ပေႃးထိုင်မႃးဝၼ်းလိူၼ် 4 မူၼ်းၼႆႉ ပူႇသြႃႇၶဝ်ၼႆႉ ၵႆႉၸၢမ်းၵၼ်ၶႃႈၼေႃႈ။ ဝႃႈၵဝ်တေ မႂ်းၵျႃႉတၢၼ်ႇႁိုဝ် ၵဝ်ၵျႃႉတၢၼ်ႇႁိုဝ် ၼႄၼမ်ႉၵတ်ႉၵၼ် ၸၢမ်းၵၼ် ဢဝ်ၵႃႇထႃႇပွႆႇႁၢမ်းၵၼ် ႁႂ်ႈၼႆၶႃႈၼေႃႈ။ ႁဵတ်းၼၼ်ယဝ်ႉၼႆၵေႃႈမႃး ပူႇသြႃႇၸေႃႇၵီႇလႄႈတင်း ပူႇသြႃႇၵေႃႉၵေႃႉၼႆႉၶႃႈ တွင်းၸိုဝ်ႈၶႃႈၼေႃႈ။ ဢဝ်ၵႃႇထႃႇႁႂ်ႈမၢင်ၵၼ်ၶႃႈ ပီႈၼွင်ႉ။ ဢဝ်ၵႃႇထႃႇႁႂ်ႈဢဝ်ၵေႃႈမၢင်ၵၼ် မၢင်ၵၼ်ၵၢင်ၼႂ်ၸဝ်ႉ ၵၢင်ၼႂ်မွၵ်ႈ 4 မူင်းၼႆႉၵေႃႈ မိူင်းပႆႇလႅင်းၵေႃႈ မၢင်ၵၼ်ၼေႃႈၶႃႈၼေႃႈ။ ၶဝ် ၽႂ်လုၵ်ႉၸဝ်ႉၵေႃႈ မၼ်းၶႂ်ႈဝႃႈမၼ်းၵျႃႉၶႃႈ ဝႃႈၼၼ်ၼေႃႈ။ ၵေႃႈ သြႃႇၵေႃႉၼႆႉ ပႆႇတိုၼ်ႇ သြႃႇၵေႃႉၼႆႉတိုၼ်ႇၼေႃႈ လုၵ်ႉမႃးမၢင်ၵၼ်တၢင်းၼႆႉၶႃႈ။ ၵွပ်ႈၼၼ်လႄႈ သြႃႇၵေႃႉၼႆႉ လုၵ်ႉၸဝ်ႉၼႃႇၼေႃႈ။ မၼ်းၵေႃႈ လုၵ်ႉမႃးမၢင်ၵၼ်ၼႆႉ ၸဝ်ႉၶႃႈ မၢင် ဢဝ်ၵႃႇထႃႇႁႂ်ႈၸုၵ်း ၵႃႇထႃႇၸုၵ်း ၼင်ဝူဝ်းၼင်ၵႂၢႆး ပွႆႇသႂ်ႇၵၼ် ပွႆႇၶဝ်ႈတွင်ႉၵၼ်ႁႂ်ႈၼႆ ဢၼ်ၼႆႉ ႁဝ်းၵေႃႈယၢမ်ႈယိၼ်း ႁင်းၽႂ်ႁင်းမၼ်းၶႃႈၼေႃႈ။ ႁဝ်းပဝ်ႇၼင်ဝူဝ်းၼင်ၵႂၢႆး ႁႂ်ႈပေႃးလဵၵ်ႉလဵၵ်ႉ ႁဝ်းၵေႃႈပၼ်ၵိၼ်ႁႂ်ႈၼႆၵေႃႈ ၶဝ်ႈတွင်ႉဝႆႉ ၵိၼ်ၼႂ်းတွင်ႉႁႂ်ႈတၢႆႁႂ်ႈၼႆၵေႃႈမီးၶႃႈ ပီႈၼွင်ႉၼေႃႈ။ ဢၼ်ၼႆႉတႄႉ ယၢမ်ႈႁၼ်ၵဝ်ၶႃႈၵေႃႈ ယၢမ်ႈယိၼ်းၵၼ်မႃးယူႇၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၼင်ႇၶႃႈ ပူႇသရႃႇၸေႃႇၵီႇ တင်းပူႇသရႃႇဢၼ်ၼႆႉၵေႃႈ မၢင်ၵၼ်တဵမ်ၸဝ်ႉၶႃႈ။ တႄႇဝႃႈ ပူႇႁႂ်ႈလႂ်ၵေႃႈ မၢင်ၵၼ် မၢင်ၵၼ် ပူႇသရႃႇတႃႇၵေႃႉၼႆႉတႄႉ တၢႆၵႂႃႇပႅတ်ႈၶႃႈ။ ပူႇသရႃႇၸေႃႇၵီႇၼႆႉ ဢမ်ႇတၢႆ ဢဝ်တႃမၼ်းဝွတ်ႇပႅတ်ႈတင်းသွင်ၶွၼ်ၶႃႈၼေႃႈ။ ဢဝ်တႃဝွတ်ႇတင်းသွင်ၶွၼ်ၼႆႉ ဢမ်ႇႁၼ်ႁူႁၼ်တႃၼႆႉၵေႃႈ ၵၢၼ်ၵႂႃႇလၢမ်းလိမ်း တၢဝ်းၵိဝ်း ယိပ်းယပ်း တၢဝ်းၵိဝ်းၵႂႃႇၼႆၶႃႈ ပီႈၼွင်ႉၼေႃႈ။ တႃဝွတ်ႇပႅတ်ႈၶႃႈၼေႃႈ တႃဝွတ်ႇတင်းသွင်ၶွၼ်။ တႃႇၵေႃႉၼႆႉ တၢႆပႅတ်ႈယဝ်ႉၶႃႈ။ ၵေႃႉဢၼ်ပူႇသရႃႇၸေႃႇၵီႇၼႆႉ ဢမ်ႇတၢႆ။ ၵေႃႉပူႇသရႃႇၸေႃႇၵီႇၼႆႉ ဢမ်ႇတေၶႅၼ်ႇလိူဝ်ၼၼ်ႉဢိတ်းၼိုင်ႈၵေႃႈ ၵေႃႈလႆႈၼႆႉ ၵွပ်ႈၼၼ်ၼႆႉ ဢမ်ႇတၢႆ ဢမ်ႇတၢႆ ၵူၺ်းၵႃႈ တႃဢမ်ႇဝွတ်ႇၶႃႈ ပီႈၼွင်ႉ။ တႃဝွတ်ႇမၼ်းၵေႃႈၵႂႃႇၼႆႉ ဢမ်ႇႁၼ်ႁူႁၼ်တႃၶႃႈၼေႃႈ။ ၶဝ်ႈယုမ်ႉၶဝ်ႈယွမ်ႇ မူၼ်ႉယုမ်ႉမူၼ်ႉယွမ်ႇၵႂႃႇယဝ်ႉၼႆႉ ၵေႃႈမႄႈ ႁမ်ႉၵႂႃႇမူၼ်ႉၺႃးတႂ်ႈယုမ်ႉမၢၵ်ႇၼၢမ်ၼႆႉၶႃႈၼေႃႈ။ ၵႂႃႇမူၼ်ႉၶဝ်ႈၵႂႃႇတႂ်ႈယုမ်ႉမၢၵ်ႇၼၢမ်ၼႆႉႁေ ဢဝ်တႃမၼ်းၶိုၼ်းလႅင်းမႃး ၶိုၼ်းၶွၼ်ၶႃႈဝႃႈ။ တႃမၼ်းၶိုၼ်းႁၼ်ၶိုၼ်းၶွၼ် ၼၼ်ႉၼႃႇၼေႃႈ။ တႃမၼ်းၶိုၼ်းႁၼ်ၶိုၼ်းၶွၼ်ႁေ ၵမ်ႈၽွင်ႈၵေႃႈ ၵူၼ်းတႆးၵမ်ႈၽွင်ႈၵေႃႈ ၸင်ႇမႃးႁွင်ႉဝၼ်းဝႃႈ လုၵ်ႉတီႈၼၼ်ႈႁေ ၵေႃႈႁွင်ႉမႃး မၢၵ်ႇၶွၼ်။ ယွၼ်ႉတႃမၼ်းႁၼ်ၶိုၼ်းၶွၼ်ၼႆ ႁွင်ႉမၢၵ်ႇၶွၼ်။ သမ်ႉထႅင်ႈ တႃမၼ်းၶိုၼ်းတႄႇႁၼ်ၶိုၼ်းတႂ်ႈယုမ်ႉၼၼ်ႉလႄႈ ၸင်ႇႁွင်ႉဝႃႈ မၢၵ်ႇႁၼ်ၼႆၶႃႈ ပီႈၼွင်ႉၼေႃႈ။ ၵွပ်ႈၼၼ်လႄႈ ၵူၼ်းတႆးႁဝ်းၶႃႈ ႁွင်ႉသွင်ဢၼ် ဢၼ်ၼႆႉမႅၼ်ႈတႄႉ မႅၼ်ႈတင်းသွင်ဢၼ်ၼေႃႈ။ ၵမ်ႈၽွင်ႈၵေႃႈ ႁွင်ႉမၢၵ်ႇၶွၼ်၊ ၵမ်ႈၽွင်ႈၵေႃႈ ႁွင်ႉမၢၵ်ႇႁၼ်။ ၵူၺ်းမၼ်းမႅၼ်ႈတင်းသွင်ဢၼ်ၶႃႈၼေႃႈ။ သွင်ဢၼ် သွင်ၵႂၢမ်းတႆးႁဝ်းၶႃႈ သွင်ၶေႃႈၼႆႉ မႅၼ်ႈလီၼႃႇၶႃႈ။ မၢၵ်ႇႁၼ်ၵေႃႈ လုၵ်ႉတီႈတႃမၼ်းႁၼ်ၶိုၼ်းၶွၼ်ၼႆႉၵေႃႈ ႁွင်ႉဝႃႈမၢၵ်ႇႁၼ်။ မၢၵ်ႇၶွၼ်ၼႆႉၵေႃႈ လုၵ်ႉတီႈတႃမၼ်းႁၼ်ၶိုၼ်းၶွၼ်ၼႆႉၵေႃႈ ႁွင်ႉဝႃႈမၢၵ်ႇၶွၼ်။ တႃႁၼ်ၶွၼ်ၼႆႉၶႃႈဝႃႈၼေႃႈ။ ႁႂ်ႈၼႆၵေႃႈ ပဵၼ်မႃးမၢၵ်ႇၶွၼ် ပဵၼ်မၢၵ်ႇႁၼ်ၼႆႉၶႃႈ ပီႈၼွင်ႉၼေႃႈ။ ဢေႃႈၶႃႈ ပုၼ်ႈတႃႇဢပုမ်ႇဢၼ်ၼႆႉၵေႃႈ တေမီးမွၵ်ႈၼႆႉၶႃႈ ပီႈၼွင်ႉၶႃႈ။ သင်ဝႃႈပီႈၼွင်ႉႁဝ်းၶႃႈ မီးတၢင်းႁူႉၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉမႃးတႂ်ႈၶလိပ်ႉၼႆႉလႆႈၶႃႈ ပီႈၼွင်ႉၼေႃႈ။ လွင်ႈဢၼ်ၶႃႈလၢတ်ႈၵႂႃႇၼႆႉ သင်ဝႃႈမီးတီႈယုၵ်ႉယွမ်းၸိူင်ႉႁိုဝ်ၼႆၵေႃႈ သင်ႇသွၼ်မူၼ်ႉမႄး တွင်ႈတၵ်ႉၶဝ်ႈမႃးတႂ်ႈၶွမ်းမႅၼ်ႉၼႆႉလႆႈၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇမိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်တင်းၼႂ်းႁူဝ်ၶေႃႈ မၢၵ်ႇၶွၼ်လႄႈ မၢၵ်ႇႁၼ်ၼႆႉႁေ တေယွၼ်းတွင်ႈတၵ်ႉၵၼ်မွၵ်ႈၼႆႉၶႃႈ။ ၸွင်ႇၵႂႃႇၺႃးၵၼ်ထႅင်ႈ ၶလိပ်ႉမႂ်ႇၶလိပ်ႉၼႃႈၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ပုၼ်ႈတႃႇမၢၵ်ႇၶွၼ် မၢၵ်ႇႁၼ်ၵေႃႈ ပဵၼ်မွၵ်ႈၼႆႉၶႃႈ ပီႈၼွင်ႉၼႆႉၶႃႈ။